ဢိူဝ်ႈ ၸႃႉ ဢွၼ်လူဝ်း။ ဢူဝ်ႈ ယင်းၼေႃႈ ပီႈၼွင်ႉ ၶႃႈ ပီႈၼွင်ႉ မႃး မိူဝ်ႈၼႆႉၵေႃႈ ယိပ်းပႃၶႃႈ၊ မိူဝ်ႈၼႆႉၵေႃႈ ယိပ်းပႃၵၼ်ၼႃႇၼေႃႈ။ ဢူဝ်ႇၶေႇၶႃႈၼႃႇ တေလႆႈလႆႈၼေႃႈ၊ တေပႃမၼ်းၼႃႇ တေလႆႈလႆႈၶႃႈၼႃႇ၊ တေၵႂႃႇၶႃႈ။ ပႃသွင်ၵေႃႉၶႃႈ ပဵၼ်သွင် ပဵၼ်ယိပ်းပႃသွင်ဢၼ်။ ၼေႃႈ ပဵၼ်ယိပ်းပႃၶႃႈၼႃႇ။ တေသႂ်ႇ တေၸွမ်းၶၼ်ၶႃႈ။ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ တေလႆႈမႃး ၼႆႉၶႃႈ။ ပႆပီႈၼွင်ႉ ပႆယိပ်းပႃၵၼ်ၶႃႈၼႃႈ။ ၶႃႈ ၼိုင်ႈ သွင် လဝ်ႈၶႃႈၼေႃႈ။ ပႆယိပ်းပႃ ပႆယိပ်းပႃ။ တလိတိတ်းတိတ်း။ ၼႆႉၼႃႇ ပီႈၼွင်ႉ ဢူဝ်ႈ ဢူဝ်ႇၶေႇ။ ဢဝ် ပီႈၼွင်ႉ ဢီးၵႃႈၶႃႈၼေႃႈ၊ မႅၼ်ႈမႅၼ်ႈ တဵမ်ႁူဝ်ၶႃႈၼေႃႈ၊ တူၺ်းတူၺ်းၼေႃႈ။ မၼ်းၸွင်ႇထၢႆႇ ပီႈၼွင်ႉ မီးၵေႃႉလဵဝ် ယိုဝ်းယွင်ႈထၢႆႇၶႃႈၼႃႈ။ ဢူဝ်ႈ သၢႆလႅၼ်ဝႃႈ၊ သၢႆလႅၼ်ဝႃႈ၊ လၢႆလၢႆဝႃႈ။ ဢဝ် ပီႈၼွင်ႉ တူၺ်းၶႃႈၼေႃႈ၊ လၢႆမႃး သၢႆလႅၼ်။ ဢူဝ်ႈ လႆၶႃႈ ပီႈၼွင်ႉ ၼႃႈၶႃႈ။ ၼမ်ႉတူင်ႉၼေႃႈ ၼၼ်ႉ ၼၼ်ႉၶႃႈ။ ယိပ်းၵေႃႉလဵဝ် ထၢႆႇၵေႃႉလဵဝ်ၶႃႈၼေႃႈ။ တူၺ်းၶႃႈၼေႃႈ။ ၶိုၼ်ႈမႃးတီႈလႂ်ၵွၼ်ႇၼႃႈ။ ဢူဝ်ႈ တိတ်းၶိူဝ်း တိတ်းၶိူဝ်းၽၵ်းပုင်ႇၶႃႈ တေၸိုဝ်ႈၼႃႈ။ ၼႆႉၶႃႈ ပီႈၼွင်ႉ ၶႃႈသႅဝ်းၸမ်ၼႆႉၼႃႈ။ ၼႆႉၶႃႈ ပီႈၼွင်ႉ ၶိုၼ်ႈမႃးၶႃႈၼႃႈ။ ၼႆႉၶႃႈ ပႃၼိမ်ၶႃႈၼေႃႈ။ ဢူဝ်ႇၶေႇ လႆႈမႃးၼိုင်ႈတူဝ် မၼ်းပၢႆႈမီး 10 ၼႃးထီးၼေႃႈ။ ဢူၺ်း ၼႆႉၶႃႈ လႆႈတူဝ် ဢူၼ်ႈၶဝ်ပႆယိုဝ်းထႅင်ႈၼေႃႈ ဢူၼ်ႈသွင်ၵေႃႉၶႃႈ။ ပေႃးထၢင်ႇၶႃႈ ၵဵပ်းၵွၼ်ႇ ပီႈၼွင်ႉၼေႃႈ။ ပီႈၼွင်ႉၶဝ် ႁၼ်တူၺ်း ယိုဝ်းႁႅင်းႁႅင်းၶႃႈၼေႃႈ။ တၢင်းၼႃႈတႄႉ မၼ်းမီးပႃၶႃႈၼႃႈ၊ ၶႃႈတေယိုဝ်းၼႄဝႃႈ မၼ်းႁႅင်းႁႅင်းၸိူင်ႉၼၼ်ၶႃႈၼႃႈ။ တူၺ်းၶႃႈၼႃႈ။ ၶႃႈဢမ်ႇယိုဝ်းသင်ၼႃႈ၊ ၶႃႈယိုဝ်းလူင်းၼႂ်းၼမ်ႉၼႃႈ။ မၼ်းမီးပႃၼႃႈ၊ တူၺ်းဝႃႈ မၼ်းႁႅင်းႁႅင်းၶႃႈၼႃႈ။ ၼၼ်ႉၶႃႈ။ ဢူဝ်ႇၶေႇ ႁၼ်ၶႃႈၼေႃႈ။ ယိုဝ်းပႃပီႈၼွင်ႉ ၼႆႉၼေႃႈ။ ၼႆႉ ၸဵမ်တူဝ်။ ဢူဝ်ႈ တူဝ်ၼႆႉ ၼႆႉ။ ပီႈၼွင်ႉ ယိုဝ်းၶႃႈၼေႃႈ၊ ယူႇၼိူဝ်တူၼ်ႈမႆႉ မႃးယိုဝ်း မၼ်းလႆႈမႃးပႆၼိူဝ်ၽၵ်းလိူဝ်ၶႃႈၼေႃႈ။ ၼၼ်ႉၶႃႈ ယိုဝ်းလူင်းၼႂ်းၼမ်ႉၶႃႈၼေႃႈ။ တႄႉၵူၺ်းၶႃႈ တေပၼ်ၶိုၼ်ႈမႃး တႄႉ ထူဝ်းရသပ်းဢႆႈ ၸိုဝ်ႈဝႆႉ ထူဝ်းရသပ်းတူၵ်းၼမ်ႉၼႆႉၼႃႇ။ တႄႉ ပီႈၼွင်ႉၶႃႈ တေပၼ်ၶိုၼ်ႈမႃးၼႆႉၼႃႇ။ ယူႇၼႂ်းမႆႉၼႃႇ ပေႃးတေထၢႆႇယိုဝ်းမၼ်းဝႆႉၶႃႈ ၵေႃႉလဵဝ်ၼႃႇ။ ၸပ်းဢဝ်ၶႃႈ။ တူဝ်ယႂ်ႇပီႈၼွင်ႉ ၶိုင်ႈလူဝ်းလႆႈၶႃႈယူႇ။ ဢူဝ်ႈ လႅၼ်ႈ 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 လႅၼ်ႈ။ ဢူဝ်ႈ ယင်းၼႃႇပီႈၼွင်ႉ ၶႃႈ။ ဢဝ်ပီႈၼွင်ႉ ၶႃႈဢဝ်ၶိုၼ်ႈမႃးၵွၼ်ႇၼေႃႈ။ ၵမ်းၶိုၼ်ႈမႃးလႆႈယဝ်ႉ ထၢႆႇၼႄၶိုၼ်းၼေႃႈ။ ဢူဝ်ႇၶေႇ ဢဝ်ၼႆၶႃႈပီႈၼွင်ႉ ဢဝ်လႆၶိုၼ်ႈမႃးၼေႃႈ။ ၼႆၶႃႈၼႃႇ ယူႇၼႂ်းတူၼ်ႈမႆႉ ယိုဝ်းလူင်းၶႃႈၼေႃႈ။ ဢေႃႈ ပၼ်ၼိမ်ၶႃႈၼေႃႈ။ ဢူဝ်ႈ ၸပ်းလီတႄႉပီႈၼွင်ႉ။ ၼႆႉ ယူႇၼိူဝ်ယိုဝ်းလူင်းၼေႃႈ။ ၼႆၶႃႈၼႃႇ တၢပ်ႇၵွင်ႈလင်လူင်း။ ၼႆၶႃႈၼႆႉ လူင်းပွင်ႇတၢႆၶႃႈၼေႃႈ။ ယူႇၼႂ်းတူၼ်ႈမႆႉ ယိုဝ်းလူင်းတၢႆၶႃႈၼေႃႈ။ မႃးတၢႆၼႃႇ။ မႅၼ်ႈၵွင်ႈလင်လူင်းမႃးပွင်ႇတၢႆၼႆၶႃႈၼႃႇ။ ၼႆၶႃႈ ၶိုင်ႈလူဝ်းလႆႈပီႈၼွင်ႉ။ ၼႆၶႃႈၼႃႇ တီႈယိုဝ်း ၼၼ်ႉ ပိုၼ်ၶႃႈႁွႆႈၶႃႈၼႃႇ။ ယူႇၼိူဝ်ၽၵ်းလိူဝ် ယိုဝ်းလူင်းၼႂ်းၼမ်ႉၶႃႈၼေႃႈ။ မၼ်းဝၢႆႇၶိုၼ်ႈမႃးတၢင်းပူၼ်ႉၼေႃႈ။ ၵဵပ်းပႃၵွၼ်ႇပီႈၼွင်ႉၼေႃႈ။ ၵမ်းမႃးတူၺ်းၸွမ်းၵၼ်ထႅင်ႈၶႃႈ။ ၸွင်ႇတေလႆႈယိုဝ်းထႅင်ႈၶႃႈၼေႃႈ။ ဢူဝ်ႇၶေႇ ပီႈၼွင်ႉ မိူဝ်းၶႃႈၼေႃႈ။ မိူဝ်ႈၼႆႉလႆႈတူဝ်လဵဝ်ၶႃႈ။ ပၢႆႉထႅင်ႈမႃးၶႃႈၼႃႇ။ လႆႈပႃၼိၼ်းတူဝ်လဵဝ် မီးၶိုင်ႈလူဝ်းၶႃႈၼေႃႈ။ ပိုၼ် ပႃၼိၼ်းတူဝ်ယႂ်ႇၶႃႈ။ ၼႆႉ ပေႃးၶႃႈၼႆႉၵွၼ်ႇၼႃႇ။ လႆႈတူဝ်လဵဝ်ၼႆႉၶႃႈ။ မိူဝ်ႈဝႃးလႆႈသွင်တူဝ် ဢၼ်ၼႆႉလႆႈတူဝ်လဵဝ်။ ဢဝ် ပီႈၼွင်ႉ မိူဝ်ႈၼႆႉမႃးႁူပ်ႉၵၼ်ယိုဝ်းပႃထႅင်ႈၼေႃႈ ဝၼ်းထီႉ 3 ၶႃႈၼေႃႈ။ မိူဝ်ႈၼႆႉတႄႉ သုတ်းယွတ်ႈဢႃႈ ပီႈၼွင်ႉ။ ၶႂ်ႈမေႃႈယူႇဢိတ်းဢႃႈ မႃးၵေႃႉလဵဝ်ၶႃႈၼႃႈ။ ၼႆႉၶႃႈၼႃႈ ၼႂ်းပႃလိၼ်ၼေႃႈ။ ဢူၺ်း ၼႆႉ သွင်တူဝ်ၶႃႈ။ ဢူၺ်း ၸႃႉ ၼႆႉ ပီႈၼွင်ႉ လႆႈပႃၼိၼ်းတူဝ်ၼေႃႈ မီးၼႂ်းဝေႃးလူတ်ႉၶႃႈ။ ဢၼ်ၼႆႉ ပႃလိၼ်ၶႃႈၼေႃႈ။ တူဝ်လူဝ်းထိုင်ႁူဝ် သွင်တူဝ်ၶႃႈၼႃႈ။ မႃးယိုဝ်းၶိုၼ်ႈၼိူဝ်ၽၵ်းလိူဝ်ၶႃႈ။ ပီႈၼွင်ႉ ၼႆႉၶႃႈ ၼိူဝ်ၽၵ်းလိူဝ်ၼႆႉ ပိုၼ်ၶႃႈ မီးၼိူဝ်ၽၵ်းလိူဝ်ပုၼ်ႉၼေႃႈ။ ၵမ်းၶႃႈၼႃႈ ႁႂ်ႈၽၢႆႇၵွင်ႈလင်ၼႄႇ။ ဢဝ် ပီႈၼွင်ႉ ၼၼ်ႉ ယူႇၼိူဝ်ၽၵ်းလိူဝ် ယိုဝ်းလူင်းၼႂ်းၼမ်ႉၶႃႈၼေႃႈ။ မၼ်းမႃးၸွမ်း မၼ်းလဵၼ်ႈၸွမ်းတီႈၼၼ်ႈၼေႃႈ။ ၼၼ်ႉၼႃႇ ပိုၼ်ၶႃႈ ၼႆႉၼႃႇ ၶိုၼ်ႈၼိူဝ်ၽၵ်းလိူဝ်ၼၼ်ႉ ႁႂ်ႈၶိုၼ်ႈပၢႆႉယိုဝ်းၶႃႈၼေႃႈ။ လႆႈမႃးသွင်တူဝ်ၶႃႈ မိူဝ်ႈၼႆႉ။ ဢဝ် ၼႆၶႃႈလႄႈ ပီႈၼွင်ႉ သုတ်းယွတ်ႈ သုတ်းယွတ်ႈ ၼႆႉၼႃႇ။ ဢူၺ်း ဢူၺ်း ၼႆၶႃႈ။ ၵမ်းယဝ်ႉ မိူဝ်ႈၼႆႉ ထႅင်ႈတီႈႁိူၼ်းၸႅင်ႈၸႅင်ႈၶႃႈၼေႃႈ။ တင်းမူတ်းတႄႉလႆႈ တင်းပႃၼိၼ်းသၢမ်တူဝ်ၶႃႈ။ ပႃၼိၼ်းမီးၼႂ်းဝေႃးလူတ်ႉၶႃႈ။ ဢူဝ်ႇၶေႇၶႃႈ ပႂ်ႉတူၺ်းတီႈထႅင်ႈ ၸွင်ႇတေမႃးၶႃႈၼေႃႈ။ ဢေႃႈၶႃႈ ပီႈၼွင်ႉ မၼ်းလႆႈတႄႉမိူဝ်းၵွၼ်ႇၶႃႈၼေႃႈ။ ၼႆႉၼႃႇ လႆႈသၢမ်တူဝ် တင်းပႃၼိၼ်းၶႃႈၼေႃႈ။ မိူဝ်းၵွၼ်ႇၶႃႈ။ ဢဝ်ၽုၵ်ႈယဝ်ႉမႃးမႂ်ႇ။ ဢူဝ်ႇၶေႇ မႃးၶႃႈၼႃႈ။ ဢဝ် ပီႈၼွင်ႉ မႃးထိုင်ႁိူၼ်းယဝ်ႉၶႃႈၼႃႈ။ ၸၢင်ႈတူၺ်း သွင်တူဝ်ၶႃႈၼေႃႈ။ သွင်တူဝ် ၵိူပ်ႇလူဝ်းၶိုင်ႈၶႃႈၼေႃႈ။ ၼႆႉၶႃႈၼႃႈ။ လူဝ်း 4 ၶိတ်ႇၶႃႈ ပႃၼိၼ်းၶႃႈၼေႃႈ။ ဝၢႆးၶႃႈ ယႂ်ႇယႂ်ႇၶႃႈၼႃႈ။ ပီႈၼွင်ႉ ၼႆႉၶႃႈၼေႃႈ ပႃၼိၼ်းလႆႈတူဝ် ပႃၼိၼ်းၼွႆႉ ပႃၼိၼ်း ပႃႇၼိမ်မီး 2 ၶိတ်ႇၶိုင်ႈ။ မုၼ်မုၼ်ၼႆႉ ဝိုၼ်ႇၼႆႉ ၸႂ်ႈႁႃႉ။ ၼႆႉၼႃႇ ႁၼ်ဢိတ်းၼိုင်ႈၼႃႇ။ ပေႃးဝႃႈမႅၼ်ႈမႅၼ်ႈၶႃႈၼေႃႈ။ ၼမ်ႉတူင်ႉၼေႃႈ။ ၼမ်ႉတူင်ႉ ဢဝ်ၵႂႃႇလူင်းမႃးၼႂ်းပူင် မၼ်းမီးၼႂ်းပူင်။ မၼ်းၵေႃႈႁၼ်ၸဵင်ႇၸဵင်ႇၼေႃႈ။ မီးၼႂ်းၼမ်ႉမၼ်းၼႃႇၼႆႉၵေႃႈ ၶဝ်ၼမ်ႉလိမ်းႁၢႆဢဝ်။ ၽူႈၵႃႈၼႆႉ ၽူႈလီၼမ်ၼမ် မိူဝ်ႈပိူင်လၢၼ်ႇလုၵ်ႈပၢၵ်ႇၼၼ်ႉၼႃႇ။ ၽူႈၼႃႇ ဢဝ်ႁူဝ်မႃးသၢင်ႈၵၼ်ၼႃႇ။ ၽူႈၼႆႉ တူဝ်ၼွႆႉၼႃႇ ၽူႈ။ ပၢင်ႇ တူဝ်ၼွႆႉၼႃႇ ၼေႃႈ တူဝ်ယႂ်ႇၼႃႇ။ ၼွႆႉၼႃႇ။ ယႂ်ႇၼႃႇ မၼ်းၵႆမႃးလူင်းၼႃႇ။ ပိူဝ်ႈဝၼ်းၸိူဝ်းၼၼ်ႉ ၽူႈၶႅမ်ႉၼေႃႈ။ မၢင်ၼႃႇ ၶႅမ်ႉမၢင်တူၺ်းၼေႃႈ။ ထၢႆႇဝႆႉၼၼ်ႉ ၶႂ်ႈပၢင်ႇၼႄ ၶုၼ်ပႃႇသူမ်ႈႁႂ်ႈဢိတ်း။ ဝႃႈမၢင်တူဝ်ယႂ်ႇၸၢင်ႈၽူႈ။ ဢႃႇၸၢၼ်ႇမၢင်ၵေႃႈမႃး လုၵ်ႈၼွင်ႉမၢင်ၸပ်းဢူဝ်ႈ။ မႃး လုၵ်ႈၼွင်ႉၶႂ်ႈလႄႈ။ ၵမ်ႈမၢင်ဢဝ်ၵူႈတူဝ်ယႂ်ႇၶိုၼ်းၼႆႉ။ ႁၼ်ပႃလႄႈ ပီႈၼွင်ႉ ႁၼ်ၵေႃႈမူႇၶဝ် ၽူႈ ၽူႈ တၢႆ။ ၸဝ်ႈ ဢေႃႈလူဝ်း ၽီမိုဝ်းသိုဝ်ႈၼႃႇမေႃႈ ၵိုင်ႇလဵၵ်ႉဝႃႈ ဢႃႇၸၢၼ်ႇယူႇၼႃႇ လုၵ်ႈၼွင်ႉယိုမ်ႈၸပ်း ဢႃႇၸၢၼ်ႇတႃႇပူင်းၼႆႉ ၶေႃႈႁႅပ်ႇ ၶေႃႈႁႅပ်ႇ လႆႈၶႃႈ ပီႈၼွင်ႉ ပႂ်ႉတူၺ်းၶႃႈၼေႃႈ။ ၼၼ်ႉၶႃႈၼႃႇ ၶိုၼ်ႈမႃးယဝ်ႉ။ ၼၼ်ႉ ယႂ်ႇၼေႃႈ ပိူင်ႈၶိုၼ်ႈမႃး ၶႃႈႁၼ်ၵေႃႈ မိူဝ်ႈၶႃႈလႆႈသွင်တူဝ်ၼႃႇ လဵၵ်ႉလဵၵ်ႉၼႆႉ ယိုဝ်းၶိုၼ်ႈမႃးလႆႈ တူဝ်ယႂ်ႇၼေႃႈ။ ဢူဝ်ႈ ႁူဝ်ပၢင်ႇသၢႆၶႆႇဢီႈ မီးသီ မၼ်းယိုဝ်းၶိုၼ်ႈမႃးလႆႈတႄႉတႄႉဝႃႈ ဢုပ်ႇတူဝ်ၵဝ်ႇၼေႃႈ။ လႃႈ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  ပေႃးၵွၼ်ႇ ပီႈၼွင်ႉၼေႃႈ ၶႃႈၵဵပ်းသၢႆၶႃႈ ၵမ်းၵူဝ်တူဝ်ယႂ်ႇမႃးၶႃႈ။